မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်လဵဝ်ၶႃႈ၊ မႃးႁူပ်ႉၺႃးၵၼ် တင်းၶႃႈ ၸၢႆးၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ၼႂ်းဝၼ်းထီႉ 1 လိူၼ်ထူၼ်ႈ 3 ၼႆႉၼေႃႈ 2021 ၶႃႈ၊ ပီတႆး 2115 ၼီႈ၊ ၶမ်ႈၶိုၼ်းၼႆႉ ဝၼ်းၸၼ်ၼႆႉၼေႃႈ၊ ၶၢဝ်းယၢမ်း 6 မူင်း 7 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉမႃးၺႃးၵၼ် တင်းၶႃႈ ၸၢႆးၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ၵေႃႈ တၢင်းသုတ်းၵေႃႈ တွၼ်ႈထီႉ 1 ၼႆႉၼေႃႈ တေမႃးလၢတ်ႈပၼ် ၵႂၢမ်းထႆး ဢွၼ်တၢင်းသုတ်းၶႃႈ။ ႁဝ်းၶႃႈ မႃးလၢတ်ႈၵႂၢမ်းတႆး တွၼ်ႈထီႉ 2 ၼႆႉၼေႃႈ ၵဵဝ်ႇၵပ်းလူၺ်ႈ လွင်ႈငဝ်းလၢႆးပၢင်တိုၵ်း မိူင်းသၼ်လွႆ ၸိုင်ႈတႆးၶႃႈ ဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ်ၶႃႈ။ ครับ สวัสดีพี่น้อง FC ทุกท่านนะครับ พี่น้องไทย พี่น้องลาว และพี่น้องทุกท่านทุกคนครับ ครับ วันนี้ก็มาเจอกันอีกหนึ่งวันนะครับ ครับ วันนี้ก็ไม่มีการสู้รบแต่อย่างไรครับ วันนี้วันที่ 1 มีนาคม 2564 ครับ ครับ วันนี้ก็ถือว่าการสู้รบไม่มีนะครับ ในพื้นที่รัฐฉานเหนือ วันนี้ก็สถานการณ์ยังปกตินะครับ ครับ ผมคิดว่าเนื่องจากการสู้รบต่อเนื่องหลายๆ วันนะครับ ผมคิดว่าวันนี้คงเหนื่อยกันแล้วแหละครับ ทั้งสองกลุ่มนะครับ ไม่ว่าจะเป็นกลุ่มรัฐฉานใต้ของเจ้ายอดศึก RCSS และกลุ่มรัฐฉานเหนือของเจ้าปางฟ้า และกลุ่มปะหล่องนะครับ TNLA สองกลุ่มนะครับ ครับ เนื่องจากการสู้รบที่เกิดขึ้นนะครับ ก็เป็นเวลา 10 กว่าวันนะครับ ตั้งแต่วันที่ 13 กุมภาพันธ์ ถึงเมื่อวานนี้นะครับ วันที่ 28 กุมภาพันธ์ครับ นานพอสมควรนะครับ การสู้รบที่เกิดขึ้นทำให้ทหารทั้งสองกลุ่มนะครับ ก็ได้บาดเจ็บล้มตาย เสียชีวิตก็เยอะนะครับ ไม่ว่าจะเป็นทางฝั่งของฉานเหนือ หรือว่ากลุ่มปะหล่อง TNLA นะครับ ไม่ว่าจะเป็นกลุ่มของเจ้ายอดศึก RCSS กลุ่มรัฐฉานใต้ อันนี้ก็ได้เสียชีวิตไปทั้งสองกลุ่มนะครับ ครับ อันนี้ก็สถานการณ์ปกติก็เงียบนะครับ ครับ ถือว่าเป็นอีกหนึ่งวัน วันที่ดีนะครับ วันที่พี่น้องประชาชนในพื้นที่รัฐฉานเหนือนะครับ จังหวัดจอกแม น้ำตู้ สีป้อ พอได้หายใจหายคอกันโล่งอกบ้างนะครับ ไม่มีการสู้รบแต่อย่างไรครับ วันนี้ครับ สถานการณ์ปกติเงียบดีครับ ครับ ไม่ใช่ว่าการสู้รบ ผมคิดว่าอาจจะมีเกิดขึ้นอีกในวันข้างหน้านะครับ ตราบใดที่กลุ่มรัฐฉานเหนือและรัฐฉานใต้ยังไม่หาทางออกร่วมกัน ไม่สามารถที่จะร่วมเป็นกลุ่มเดียวกันได้นะครับ เพราะว่าเราจะได้เห็นว่าทุกๆ ประเทศนะครับ มันจะไม่มีทหารเยอะเหมือนประเทศพม่านะครับ ประเทศพม่ามีกลุ่มทหารเยอะที่สุดนะครับ เยอะมากครับ อย่างกลุ่มรัฐฉานเหนือและรัฐฉานใต้นะครับ ทำไมไม่ร่วมกันสักที อันนี้ผมคิดว่า ผมมีคำตอบให้พี่น้องนะครับ กลุ่มรัฐฉานใต้ของเจ้ายอดศึก RCSS นะครับ มีเพียงกลุ่มเดียวนะครับ ที่แบบว่าใช้กฎหมายปกครองประชาชนแบบประชาธิปไตยนะครับ ได้มีการเลือกตั้งนะครับ เจ้ายอดศึกที่ทุกวันนี้ก็เลือกด้วยเสียงข้างมากนะครับ ไม่ใช่ว่าเป็นต่อๆ กันมานะครับ เป็นปกครองแบบประชาธิปไตยนะครับ ก็ประมาณนั้นนะครับ กลุ่มฉานใต้ก็เปรียบเสมือนเกาหลีใต้นั่นแหละครับ แล้วมาทางฝั่งรัฐฉานเหนือบ้างนะครับ อันนี้ก็คล้ายๆ กับเกาหลีเหนือนั่นแหละครับ ไม่มีการเลือกตั้งแต่อย่างไรนะครับ ใครเป็นผู้นำก็ลูกหลานก็เป็นต่อไปนะครับ ก็ประมาณนั้นเลยครับ แบบว่าปกครองแบบคอมมิวนิสต์นะครับ เอากลุ่มทหารเป็นใหญ่ครับ ทหารต้องมีอำนาจเหนือสิ่งอื่นใด ทำอะไรก็ย่อมไม่ผิด เป็นแบบนั้นนะครับ แล้วก็ที่อีกอย่างหนึ่งที่กลุ่มฉานเหนือไม่อยากร่วมกับ ၵုမ်ႇ RCSS ၶွင်ၸဝ်ႈယွတ်ႈသိုၵ်းရတ်ႉသျၢၼ်းတႆးၶႃႈ။ ပေႃးဝႃႈ ၵုမ်ႇသၢၼ်ၼႂ် လႆႈပႆႁူမ်ႈၵပ်းၵုမ်ႇဝႃးလႅင်ၼႃႇၶႃႈ ထိုင်ယူႇၵပ်းပရထဵတ်ႈၸိၼ်ၼႃႇၶႃႈ။ ၽူမ်ၶိတ်းဝႃႈ ၸိၼ်ၵေႃႈ ၼႃႈၸၸွႆႈလိူဝ် လွင်ႈ ဢၼ်လႂ်တၢင်ႇတၢင်ႇၼႃႇၶႃႈ ၵုမ်ႇဝႃးလႅင်ၼႃႇၶႃႈ။ ဢၼ်ၼႆႉၵေႃႈ ထမ်ႁႂ်ႈၵုမ်ႇသၢၼ်ၼႂ် ပႆႁူမ်ႈၵပ်းၵုမ်ႇဝႃးလႅင် မႃးၼၢၼ်းမၢၵ်ႈလႅဝ်ၼႃႇၶႃႈ။ တင်ႈတႄႇသမႆၵွၼ်ႇၼူၼ်းၼႃႇၶႃႈ တင်ႈတႄႇၼူၼ်းပဵၼ်တူၼ်ႈမႃးၶႃႈ ၵုမ်ႇသၢၼ်ၼႂ်လႄႈ ၵုမ်ႇဝႃးလႅင် တီႈႁူမ်ႈၵၼ်ယူႇတင်းမူတ်း ၸဵတ်းၵုမ်ႇၼႃႇၶႃႈ။ ၼႆႉၵေႃႈ ယူႇၶဵင်ႇၶၢင်ႈၵၼ်မႃးၼႃႇၶႃႈ ထိုင်ထုၵ်ႉဝၼ်းၼႆႉၼႃႇၶႃႈ။ ၼႆႉၶႃႈ ၵၢၼ်သူႈရူပ်ႉတီႈၵိူတ်ႇၶိုၼ်ႈ ၵုမ်ႇသၢၼ်ၼႂ် ၵၢဝ်ႇဢၢင်ႈဝႃႈ ၵုမ်ႇ RCSS ၵုမ်ႇၶွင်ၸဝ်ႈယွတ်ႈသိုၵ်းၼႃႇၶႃႈ ပွၵ်ႈဝႃႈ ပိုၼ်ႉတီႈသပ်းသွၼ်ႉၼႃႇၶႃႈ ပွၵ်ႈဝႃႈ ပႆၼႂ်းပိုၼ်ႉတီႈၶွင်ၶဝ်ၼႃႇၶႃႈ။ ၶဝ်ၵၢဝ်ႇဢၢင်ႈဝႃႈယၢင်ႇၼၼ်ၼႃႇၶႃႈ ပွၵ်ႈဝႃႈ ၵုမ်ႇရတ်ႉသျၢၼ်းတႆးၶွင် RCSS ၶွင်ၸဝ်ႈယွတ်ႈသိုၵ်း ႁႂ်ႈယူႇ ၽၢႆႇၼႂ်းပိုၼ်ႉတီႈရတ်ႉသျၢၼ်းတႆးၼႃႇၶႃႈ မႆႈႁႂ်ႈၶဝ်ႈပႆၼႂ်းပိုၼ်ႉတီႈရတ်ႉသျၢၼ်းၼိူဝ်ၼႃႇၶႃႈ။ တင်းတီႈပဵၼ်ပီႈၼွင်ႉထႆးယႂ်ႇမိူၼ်ၵၼ်ၼႃႇၶႃႈ ပဵၼ်ပီႈၼွင်ႉၵၼ် လႄႈ ပဵၼ်ၵူၼ်းထႆးယႂ်ႇမိူၼ်ၵၼ်ၶႃႈ။ ပွၵ်ႈၵၢပ်ႈ မႆႈႁႂ်ႈၶဝ်ႈပႆၼႃႇၶႃႈ ပွၵ်ႈဝႃႈ လုၵ်ႉလမ်ႉပိုၼ်ႉတီႈၶႃႈ။ ႁဝ်းၸမႃးတူ ယၢင်ႇသဵၼ်ႈ ၽမႃႉမႃးပူၵ်းၶွင်ပရထဵတ်ႈယၢဝ်းၼၢၼ်းၼႃႇၶႃႈ 73 ပီ ဢၼ်ၼႆႉ မႆႈႁၼ်ၵုမ်ႇရတ်ႉသျၢၼ်းၼိူဝ် ပွၵ်ႈဝႃႈယၢင်ႇၼႆၶႃႈ။ ထၢၼ်ႈၽမႃႉ တဵမ်ပႆမူတ်း ၼႂ်းပိုၼ်ႉတီႈရတ်ႉသျၢၼ်းၼိူဝ်ၶႃႈ။ လႄႈၵေႃႈ ၵုမ်ႇတီႈပဵၼ်ၽၼ်းထမိတ်ႉၶဝ်ၼႃႇၶႃႈ မႆႈဝႃႈၸပဵၼ် ၵုမ်ႇၶၶျိၼ်ႇ ၵုမ်ႇယၶႅင်ႇ AA ၼႃႇၶႃႈ လႄႈၵေႃႈ ၵုမ်ႇပလွင်ႇၼႃႇၶႃႈ TNLA လိုဝ်ဝႃႈ ၵုမ်ႇဝႃးလႅင် လိုဝ်ဝႃႈ ဢိၵ်ႇလၢႆၵုမ်ႇၼႃႇၶႃႈ တီႈယူႇၼႂ်းပိုၼ်ႉတီႈရတ်ႉသျၢၼ်းၼိူဝ် ၶဝ်ၼႆႉ ပႆႁႃၵၼ်လႆႈမူတ်းၶႃႈ ပႆၵၼ်ပႆထုၵ်ႉတီႈလႄႈၶႃႈ ၼႂ်းရတ်ႉသျၢၼ်းၼိူဝ် ၵုမ်ႇတီႈမီးယူႇထိုင်ၸဵတ်းၵုမ်ႇၼႃႇၶႃႈ တီႈၵေႃႇတင်ႈၶိုၼ်ႈမႃး မီးၽူႈၼမ်းပဵၼ်ဝႃးလႅင်ၼႃႇၶႃႈ။ ၶႃႈ ဢၼ်ၼႆႉၵေႃႈ ၼႃႈသဝ်ႈၸႂ် သမ်ရပ်ႉပီႈၼွင်ႉထႆးယႂ်ႇၼႃႇၶႃႈ တီႈတွင်ႈမႃးသိုၵ်းသၢႆလိူတ်ႈ ထမ်သူင်ၶၢမ်ၵၼ်ဢိူင်ၼႃႇၶႃႈ။ ၼႆႉၵေႃႈ ၽူမ်ၶိတ်းဝႃႈ ဝၼ်းၼႆႉ ၼႃႈၸမီးထၢၼ်ႈၽမႃႉ ယူႇပိူင်လင်ၼႃႇၶႃႈ။ ပေႃးဝႃႈ ထၢၼ်ႈၽမႃႉ ၼႃႈၸသင်ႇၵၢၼ်ဝႆႉတီႈ ၵုမ်ႇဝႃးလႅင်ၼႃႇၶႃႈ။ ဝႃးလႅင်ၵေႃႈ သင်ႇၵၢၼ်မႃးတီႈ ၵုမ်ႇသၢၼ်ၼိူဝ် SSPP ဢိၵ်ႇၶၢင်ႉၼိုင်ႈၼႃႇၶႃႈ။ ၶိတ်းဝႃႈ မီးၶႂၢမ်းသင်ႇ တေႃႇတေႃႇၵၼ်မႃးၼႃႇၶႃႈ။ ႁဝ်းၸလႆႈႁၼ်ဝႃႈ ၵၢၼ်သူႈရူပ်ႉတီႈၵိူတ်ႇၶိုၼ်ႈ လုၼ်ႇလိူတ်ႇ ၼႂ်းပိုၼ်ႉတီႈရတ်ႉသျၢၼ်းၼိူဝ် တင်ႈတႄႇထၢၼ်ႈၽမႃႉ ယိုတ်းဢမ်ႇၼၢတ်ႈၼႃႇၶႃႈ။ ၵွၼ်ႇထၢၼ်ႈၽမႃႉ ၸယိုတ်းဢမ်ႇၼၢတ်ႈၵေႃႈ သထႃႇၼၵၢၼ် ယင်းပၵတိၼႃႇၶႃႈ။ သမႆရတ်ႉထပၢၼ်းၶွင်ၼၢင်းသူႇၸီႇၼႃႇၶႃႈ တီႈပဵၼ်ရတ်ႉထပၢၼ်းမႃးၸၢၵ်ႇၵၢၼ်လိူၵ်ႈတင်ႈၶွင်ၽူၼ်လရိူၼ်းၼႃႇၶႃႈ။ ၼႆႉၵေႃႈ ၽူမ်ၶိတ်းဝႃႈ ၶျတ်းၸဵၼ်ၼႄႈၼွၼ်းၶႃႈ။ ပဵၼ်ၽႅၼ်ၵၢၼ်ၶွင်ထၢၼ်ႈၽမႃႉ တီႈသင်ႇမႃးၼႄႈၼွၼ်းၶႃႈ ပိူဝ်ႈၸပၢပ်ႇပၢမ်း လႄႈ ၵမ်ၸတ်းၵုမ်ႇထႁၢၼ် တီႈမီးယူႇၼႂ်းပိုၼ်ႉတီႈရတ်ႉသျၢၼ်း ႁႂ်ႈမူတ်းပႆၶႃႈ။ ၶႃႈ သမ်ရပ်ႉဝၼ်းၼႆႉၵေႃႈ ၵၢၼ်သူႈရူပ်ႉၵေႃႈ မႆႈမီးၼႃႇၶႃႈ ပီႈၼွင်ႉ။ ထႃႈမီးဢၼ်လႂ်ၵိူတ်ႇၶိုၼ်ႈ မီးၵၢၼ်သူႈရူပ်ႉၼႂ်းပိုၼ်ႉတီႈလႂ် ၽူမ်ၵေႃႈၸမႃးလၢႆးငၢၼ်း ႁႂ်ႈပီႈၼွင်ႉလႆႈႁပ်ႉၸူမ်း ႁပ်ႉၾင်းၵၼ် တေႃႇပႆၶႃႈ။ ၶႃႈ ၵေႃႈ ၶွပ်ႈၶုၼ်းမၢၵ်ႈၶႃႈ သမ်ရပ်ႉပီႈၼွင်ႉ တီႈၶဝ်ႈမႃးတိတ်းတၢမ်းၶျွင်ႈၶွင်ၽူမ်ၼႃႇၶႃႈ တီႈမႃးတိတ်းတၢမ်း လႄႈ ၶဝ်ႈမႃးႁႂ်ႈၵမ်လင်ၸႂ်ၽူမ်ၶႃႈ။ ၶႃႈ သမ်ရပ်ႉဝၼ်းၼႆႉၵေႃႈ ၸမႃးၽူတ်ႉၽဵင်ႇထဝ်ႈၼႆႉၼႃႇၶႃႈ။ သဝတ်းတီႇၶႃႈ။ မႂ်ႇသုင်ၶႃႈ မႃးႁူပ်ႉၺႃးၵၼ် တင်းၶႃႈ ၸၢႆးၼုမ်ႇထႅင်ႈ တွၼ်ႈထီႉသွင်ၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ ႁဝ်းၶႃႈ မႃးႁူပ်ႉမႃးလၢတ်ႈ လွင်ႈၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈ တေလႆႈဝႃႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ တေလႆႈဝႃႈ ဝၼ်းမိူဝ်ႈၼႆႉ တႄႉပဵၼ်ဝၼ်းလီၼႆႉၶႃႈၼေႃႈ။ ၵေႃႈဝႃႈ ဢမ်ႇမီးပၢင်တိုၵ်း ၼႂ်းမိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈ ယဵၼ်ဝႆႉ 1 ဝၼ်းၼႆႉၼေႃႈ။ ၼႆႉၵေႃႈ တေလႆႈဝႃႈ ပဵၼ်ဝၼ်းလီဝၼ်းငၢမ်း ၶွင်ပီႈၼွင်ႉ သီႇပေႃႉ ၵျွၵ်ႉမႄး ၼမ်ႉတူႈ ၸိူဝ်းၼႆႉၶႃႈ။ ဢေႃႈၶႃႈ ႁဝ်းၶႃႈ တေလႆႈႁၼ်ဝႃႈ ပၢင်တိုၵ်း ၼႂ်းမိူင်းသၼ်လွႆ ၸိုင်ႈတႆးပွတ်းႁွင်ႇႁဝ်းၶႃႈ ပဵၼ်မႃးတင်ႈတႄႇ သိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်း မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 2021 ၶႃႈ။ ပူၼ်ႉမႃး ထိုင်ဝၼ်းထီႉ 13 ၼႆႉၼေႃႈ ပၢင်တိုၵ်းၵေႃႈ လႆႈမီးတီႈၼႂ်းမိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈ ႁၢၼ်ႉတေႃႇထိုင် မိူဝ်ႈဝႃး ဝၼ်းထီႉ 28 လိူၼ်ထူၼ်ႈ 2 2021 ၶႃႈ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈ ပေႃးတေမႃးတူၺ်း ငဝ်းလၢႆးၼႆႉ တေလႆႈႁၼ်ဝႃႈ သိုၵ်းမၢၼ်ႈယူႇတၢင်းလင်သေ ပၼ်ႁႅင်း ၸုမ်းမူၺ်းလီပွတ်းႁွင်ႇၵေႃႈ ၸၢင်ႈပဵၼ်လႆႈၶႃႈ။ မိူဝ်ႈၵွၼ်ႇပူၼ်ႉမႃးၼၼ်ႉ ႁဝ်းၶႃႈ တေလႆႈႁၼ်ဝႃႈ ႁိူဝ်းမိၼ်ၶွင်သိုၵ်းမၢၼ်ႈ မိူဝ်းလူင်းတီႈပၢင်သၢင်း ဢမ်ႇႁူႉဝႃႈ ဢဝ်မၢၵ်ႇမိုဝ်းၸိုၼ်းယၢမ်း ဢဝ်မၢၵ်ႇၵွင်ႈ မိူဝ်းပၼ်ၵေႃႈ ၸၢင်ႈပဵၼ်လႆႈၶႃႈ။ ၵွၼ်ႇတေပဵၼ်ပၢင်တိုၵ်း ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ႁဝ်းၶႃႈတေႁၼ်ဝႃႈ ႁိူဝ်းမိၼ်ၶွင်သိုၵ်းမၢၼ်ႈ မိူဝ်းလူင်းတီႈပၢင်သၢင်း သွင်လမ်း ဝႃႈၼႆၶႃႈ။ ဢေႃႈၶႃႈ ပေႃးၶႃႈတေမႃးထတ်းသၢင်လႄႈ ထတ်းထၢင်တူၺ်းၼႆႉ မိူဝ်ႈၵွၼ်ႇပူၼ်ႉမႃး မိူဝ်ႈပၢၼ်လူင်ပွင်ၸိုင်ႈ ၼၢင်းၼၢႆးယွမ်ၼႆႉၼေႃႈ ဢွင်ႇသၢၼ်းသုၵျီႇၼၼ်ႉ ပၢင်တိုၵ်းၼႂ်းမိူင်းတႆးပွတ်းႁွင်ႇ ဢမ်ႇယၢမ်ႈပဵၼ် တႄႉတႄႉဝႃႈဝႃႈၼႆႉၼေႃႈ ၵူၺ်းၵေႃႈပဵၼ်ယူႇၶႃႈ ၵူၺ်းဢမ်ႇပဵၼ်ႁၢဝ်ႈႁႅင်း မိူၼ်ၼင်ႇပွၵ်ႈၵမ်းၼႆႉၼႆႉၼေႃႈ မိူဝ်ႈၵွၼ်ႇပူၼ်ႉမႃးၼၼ်ႉၼႆႉၼေႃႈ ပွၵ်ႈၵမ်းၼႆႉ တေလႆႈဝႃႈပဵၼ်ပၢင်တိုၵ်းၵၼ်ယႂ်ႇလူင် ယဝ်ႉၵေႃႈႁၢဝ်ႈႁႅင်းတႄႉတႄႉၶႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇ ဢမ်ႇထၢတ်ႇဢမ်ႇဝၢႆးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶႃႈတေမႃးတူၺ်းၶိုၼ်း ပိုၼ်းဝၼ်းလင်ၼႆႉ ႁဝ်းၶႃႈပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသတွႆးၸိုင်ႈတႆး မိူၼ်ၵၼ် ပဵၼ်လုၵ်ႈမႄႈတႆးမိူၼ်ၵၼ် ပဵၼ်ၸၢဝ်းၶိူဝ်းတီႈယူႇၼႂ်းမိူင်းသတွႆးၸိုင်ႈတႆး ၵႂၢမ်းၵေႃႈပွင်ႇၵၼ်ၶႃႈ။ ႁဵတ်းသင်လႄႈ ႁဝ်းၶႃႈသမ်ႉတေမႃးတိုၵ်းမႃးတေႃး မႃးၽိတ်းမႃးမေႃးၵၼ်ယူႇႁဵတ်းသင်ၼႆႉၼေႃႈ။ ဢၼ်ၼႆႉၵေႃႈ ၶႃႈၸင်ႇႁၼ်ထိုင်ဝႃႈ ၶဝ်တေတိုၵ်ႉဝူၼ်ႉၵွင်ယူႇၶႃႈ။ ဝူၼ်ႉၵွင်သင်ယူႇၼႆ ဝူၼ်ႉၵွင်ဝႃႈ သင်ဝႃႈတိုၵ်းတေႃးပႅတ်ႈ RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢွၵ်ႇၵႂႃႇၼႂ်းမိူင်းတႆးပွတ်းႁွင်ႇလႆႈ သိုၵ်းမၢၼ်ႈတေတႅပ်းတတ်းပၼ်ၼႃႈတီႈၶဝ်ၼႆ ၶဝ်ဝူၼ်ႉဝႃႈၸိူင်ႉၼၼ်ၶႃႈ။ ၶႃႈၸင်ႇလႆႈႁၼ်ထိုင်ဝႃႈ တေပဵၼ်ၵႂႃႇဢမ်ႇလႆႈၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ၽႅၼ်ၵၢၼ်ၶွင်သိုၵ်းမၢၼ်ႈၵူၺ်း။ သင်ဝႃႈၶဝ်လိုပ်ႈလမ်း RCSS ဢွၵ်ႇၵႂႃႇၼႂ်းမိူင်းၸိုင်ႈတႆးပွတ်းႁွင်ႇလႆႈ သိုၵ်းမၢၼ်ႈတေၶဝ်ႈပုတ်ႈဢဝ်တီႈယူႇၵမ်းလဵဝ်ၶႃႈ။ ၵွပ်ႈၼၼ် ဢၼ်ၼႆႉၵေႃႈ သိုၵ်းမၢၼ်ႈ ဢမ်ႇလႆႈယၢပ်ႇ ဢမ်ႇလႆႈႁိူဝ်ႉ ဢမ်ႇလႆႈတိုၵ်း ဢမ်ႇလႆႈတေႃးၶႃႈ။ တေယူႇတၢင်းလင်သေလႄႈ ပႂ်ႉဢဝ်ၼမ်ႉတွၼ်းၽွၼ်းလီၵူၺ်းၼႆၼေႃႈ။ ဢမ်ႇယုမ်ႇၵေႃႈ ပႂ်ႉတူၺ်းၵႂႃႇမိူဝ်းၼႃႈထႅင်ႈၼႆၼေႃႈ။ ႁဝ်းၶႃႈတေလႆႈႁၼ်ဝႃႈ ပၢင်တိုၵ်းမိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ်ၼႆႉ သိုၵ်းမၢၼ်ႈ ပၢၼ်ႁႅင်း ၸုမ်းမူၺ်းလီပွတ်းႁွင်ႇၶႃႈ။ ဢၼ်ၼႆႉ ပီႈၼွင်ႉၶႃႈ တေပွင်ႇၸႂ် ယဝ်ႉၵေႃႈ တေႁူႉၵၼ်လီၼႆၼေႃႈ။ ၵွပ်ႈဝႃႈ ၸုမ်းမူၺ်းလီသိုၵ်းပွတ်းႁွင်ႇ မီးသိုၵ်းဝႃႉ ဢွၼ်ႁူဝ်ဝႆႉၶႃႈ။ ၵွပ်ႈၼၼ် သိုၵ်းဝႃႉသမ်ႉပဵၼ်ၽႂ် လုၵ်ႉတီႈလႂ်မႃး။ သိုၵ်းဝႃႉၵေႃႈ ပဵၼ်ၶွၼ်ႉတဝ်ႉၶွင်သိုၵ်းမၢၼ်ႈၵေႃႈဝႃႈ ပဵၼ်တပႄးၶွင်သိုၵ်းမၢၼ်ႈၵေႃႈဝႃႈၶႃႈ။ ဢၼ်ၼႆႉ ပီႈၼွင်ႉၶႃႈ ဝူၼ်ႉႁၼ်ထိုင်ၸိူင်ႉႁိုဝ်ၼႆ မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ် သိုၵ်းမၢၼ်ႈ ဢမ်ႇတွၼ်ႉ ပဵၼ်ပၢင်တိုၵ်းၵၼ်တင်းသိုၵ်းဝႃႉသေပွၵ်ႈၶႃႈ။ ပဵၼ်ဝႆႉၸိူင်ႉၼၼ်ၶႃႈ။ သိုၵ်းဝႃႉလႄႈသိုၵ်းမၢၼ်ႈ ဢမ်ႇတွၼ်ႉယၢမ်ႈပဵၼ်ပၢင်တိုၵ်းၵၼ်သေပွၵ်ႈၶႃႈ။ ပီႈၼွင်ႉၶႃႈ ဝူၼ်ႉဢဝ်ၼႆ ဢၼ်ၼႆႉ မၼ်းတႅၵ်ႇလႅင်းယူႇၶႃႈၼႆၼေႃႈ။ ၵွပ်ႈၼၼ် ယၢမ်းလဵဝ် ႁဝ်းၶႃႈတေလႆႈႁၼ်ဝႃႈ သိုၵ်းဝႃႉ ဢမ်ႇဢွၵ်ႇၼႃႈသေတႃႉၵူၺ်း ယူႇတၢင်းလင်သေလႄႈ ပၼ်ႁႅင်း ထုၵ်ႇပၼ်မၢၵ်ႇမိုဝ်းၸိုၼ်းယၢမ်း ၸိူဝ်းၼႆႉၵေႃႈ ၸၢင်ႈပဵၼ်လႆႈၶႃႈ။ ၵွပ်ႈၼၼ် မၢၵ်ႇမိုဝ်းၸိုၼ်းယၢမ်း တီႈဢဝ်မႃးယိုဝ်း ဢဝ်မႃးတိုၵ်း ဢဝ်မႃးတေႃးၵၼ်ယူႇ ၵူႈမိူဝ်ႈၵူႈဝၼ်းၼႆႉ သင်ဢမ်ႇမီးတီႈထုၵ်ႇ ဢမ်ႇမီးတီႈဢဝ် သိုၵ်းဝၢၼ်ႈႁႆးလႄႈ ၸုမ်းမူၺ်းလီသိုၵ်းပွတ်းႁွင်ႇ သမ်ႉၵႂႃႇဢဝ်တီႈလႂ်မႃး ၵႂႃႇထုၵ်ႇတီႈလႂ်မႃးၶႃႈ။ ၵွပ်ႈၼၼ် မၢၵ်ႇမိုဝ်းၸိုၼ်းယၢမ်း မၼ်းတေၵႃႈတႄႉတႄႉၶႃႈ၊ ဢမ်ႇၸႂ်ႈဝႃႈ ၵႃႈၶၼ်မၼ်းပေႃးၼႆၼေႃႈ။ ၵွပ်ႈၼၼ် ႁႂ်ႈပီႈၼွင်ႉၶႃႈ ပွင်ႇၸႂ်လႄႈ ၶဝ်ႈၸႂ်ၵၼ်ဝႆႉၶႃႈ။ ဢေႃႈၶႃႈ ၶႃႈၸၢင်ႈၼမ်ႁၼ်ထိုင်ဝႃႈ ၸိူင်ႉၼၼ်ၼႆၼေႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ လၢတ်ႈမႃးလႆႈၶႃႈ။ ဢေႃႈၶႃႈ မႃးလႅၵ်ႈပဵၼ် တၢင်းႁူႉတၢင်းႁၼ်ၵၼ်ၼႆၼေႃႈ။ ဢေႃႈၶႃႈ ပဵၼ်ၸိူင်ႉၵေႃႈလီၶႃႈ။ ၶႃႈၸၢင်ႈၼမ်မႃးႁၼ်ထိုင်ဝႃႈ ယၢမ်းလဵဝ်ၼႆႉ ထိုင်ၶၢဝ်းယၢမ်းတီႈ တပ်ႉသိုၵ်းပွတ်းႁွင်ႇပွတ်းၸၢၼ်း တေဢုပ်ႇၵၼ်လႆႈယဝ်ႉၶႃႈႁႃႉၼႆၼေႃႈ။ ဢမ်ႇၼၼ် တေပႂ်ႉၶိင်ႇၶၢဝ်းယၢမ်း ပူၼ်ႉၵႂႃႇထႅင်ႈၶၢဝ်းႁိုင် မီးပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ လႆႈလူႉလႆႈတၢႆယူႇတိၵ်းတိၵ်းၶႃႈႁႃႉၼႆၼေႃႈ။ ၶႃႈၸၢင်ႈလႆႈႁၼ်ထိုင်ဝႃႈ ပဵၼ်ၸိူင်ႉမႃးၵေႃႈလီ ႁဝ်းၶႃႈပဵၼ်ပီႈၼွင်ႉတႆးမိူၼ်ၵၼ် ၵႂၢမ်းၵေႃႈပွင်ႇၵၼ် ဢၼ်ၼႆႉၶႃႈ ပဵၼ်ပီႈပဵၼ်ၼွင်ႉၵၼ်ၼႆႉ ထုၵ်ႇလီဢုပ်ႇၵၼ်လႄႈ ဢုပ်ႇဢူဝ်းၵၼ်ၵႂႃႇၼႆႉၼေႃႈ ပဵၼ်တၢင်းဢွၵ်ႇတီႈလီၶႃႈ။ သင်ဝႃႈၶႃႈ တိုၵ်ႉတိုၵ်းတိုၵ်းတေႃး တိုၵ်ႉၽိတ်းတိုၵ်ႉမေႃးၵၼ်ယူႇ ၵႂႃႇထႅင်ႈ ပေႃးၼႆၸိုင် တေႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ တေလႆႈတူၵ်းသုမ်း ယဝ်ႉၵေႃႈ ယုပ်ႈယွမ်းၵႂႃႇၵူၺ်းၼႆႉၼေႃႈ။ ႁဝ်းၶႃႈမႃးႁဵတ်းပၢင်တိုၵ်းတႆးတေႃႇတႆး ဢၼ်ၼႆႉတေလႆႈႁၼ်ဝႃႈ ၽႂ်သမ်ႉတၢႆ ၽႂ်သမ်ႉႁၢႆၼႆႉ ဢၼ်ၼႆႉတေလႆႈႁၼ်ဝႃႈ ပဵၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈၵူၺ်း တေတူၵ်းသုမ်းၼႆႉၼေႃႈ။ ၵွပ်ႈၼၼ် ထိုင်ၶၢဝ်းယၢမ်းတီႈတပ်ႉသိုၵ်းႁဝ်းၶႃႈ လူဝ်ႇလႆႈမႃး ဢုပ်ႇဢူဝ်းၵၼ် ယဝ်ႉၵေႃႈ ၵႄႈပၼ်ႁႃ လူၺ်ႈလၢႆးၵတ်းယဵၼ်ၼႆႉၼေႃႈ ႁႃတၢင်းဢွၵ်ႇႁူမ်ႈၵၼ်ၶႃႈ။ ဢမ်ႇၼၼ် သူၸဝ်ႈ တေဝၢႆႇပၢၵ်ႇၵွင်ႈၸူးၵၼ်သေလႄႈ တိုၵ်းတေႃးၵၼ်ၵႂႃႇထႅင်ႈ ပီယၢဝ်းၶၢဝ်းႁိုင်ၶႃႈႁႃႉ ၼႆႉၼေႃႈ။ ဢၼ်ၼႆႉ ၶႃႈၸၢႆးၼုမ်ႇႁၼ်ထိုင်ဝႃႈ တေပဵၼ်လွင်ႈယုပ်ႈယွမ်းၶွင်ပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈၵူၺ်း ၼႆႉၼေႃႈ။ တၢႆၵႂႃႇၼိုင်ႈၵေႃႉၵေႃႈပဵၼ်တႆး သွင်ၵေႃႉၵေႃႈသမ်ႉပဵၼ်ပီႈၼွင်ႉတႆးႁဝ်းၶႃႈၶိုၼ်းၵူၺ်း ၼႆႉၼေႃႈ။ သင်ဝႃႈႁဝ်းၶႃႈၵႂႃႇတိုၵ်းၵႂႃႇတေႃး ၵႂႃႇၶႃႈၵႂႃႇႁႅမ်သိုၵ်းမၢၼ်ႈတႄႉ ဢၼ်ၼႆႉပဵၼ်တီႈလီယွင်ႈဢၢမ်း ယဝ်ႉၵေႃႈတီႈယုၵ်ႉယွင်ႈၶႃႈ။ သိုၵ်းမၢၼ်ႈတၢႆၵႂႃႇၼိုင်ႈၵေႃႉၵေႃႈလီၼိုင်ႈၵေႃႉၶႃႈ၊ တၢႆၵႂႃႇ 10 ၵေႃႉၵေႃႈလီၵႂႃႇ 10 ၵေႃႉ ၼႆႉၼေႃႈ။ ၵူၺ်းႁဝ်းၶႃႈမႃးႁဵတ်းပၢင်တိုၵ်းတႆးယႃႈတႃႉ ႁိုဝ်ဝႃႈတႆးယိုဝ်းတႆး တႆးတေႃႇတႆးၼႆႉ ၶႃႈၸၢႆးၼုမ်ႇႁၼ်ထိုင်ဝႃႈ ပဵၼ်လွင်ႈယုပ်ႈယွမ်းၶွင်တပ်ႉသိုၵ်းတႆးႁဝ်းၶႃႈတင်းသွင်ၽၢႆႇ၊ ၽၢႆႇလႂ်ၵေႃႈပဵၼ်ပီႈၼွင်ႉတႆးၵူၺ်း ၼႆႉၼေႃႈ။ ဢေႃႈၶႃႈ ပေႃးၶႃႈ တေဝႃႈၸိူင်ႉၼၼ်ၼႆၵေႃႈ ပီႈၼွင်ႉတႆးႁဝ်းၶႃႈ မၢင်ၵေႃႉမၢင်ၵူၼ်းၵေႃႈ တေႁၼ်ဝႃႈ ပွတ်းႁွင်ႇလႄႈပွတ်းၸၢၼ်းၵေႃႈ တိုၵ်ႉတေႁိမ်ၼႃႈတီႈၵၼ်ယူႇတိၵ်းတိၵ်း ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈမၼ်းယၢပ်ႇယူႇ ၼႆႉၼေႃႈ။ ၵွပ်ႈဝႃႈ ၶႅၼ်းၼႃႈတီႈၵဝ် ၼႃႈတီႈမႂ်း ၼႆႉၼေႃႈ။ သင်ႁဝ်းၶႃႈပွင်ႇၸႂ် ဢမ်ႇလူဝ်ႇၶႅၼ်းၼႃႈတီႈၵၼ်ၶႃႈ ၵႂႃႇလႆႈၵူႈတီႈ။ မိူင်းတႆးႁဝ်းၶႃႈ 55 ၸႄႈဝဵင်း ၼႆႉၼေႃႈ 62,500 လၵ်းမႆး သိုၵ်းတႆးႁဝ်းၶႃႈ လူဝ်ႇလႆႈၵႂႃႇၵူႈတီႈ မီးၵူႈတီႈ ႁွတ်ႈထိုင်ၵူႈတီႈၶႃႈ။ တူၺ်းၶႃႈလူး ၼႆႉၼေႃႈ ပေႃးၶႃႈမီးသိုၵ်းၼမ် မီးႁႅင်းၵူၼ်းၼမ် ယူႇဝႆႉၼႂ်းဝၢၼ်ႈၼႂ်းမိူင်း ႁဝ်းၶႃႈၵေႃႈတေဢဝ်ႁူမ်ႇလူမ်ႈပၼ် ပေႃႈမႄႈၵူၼ်းမိူင်းႁဝ်းၶႃႈလႆႈ ယဝ်ႉၵေႃႈၸွႆႈထႅမ်ပၼ် ပေႃႈမႄႈၵူၼ်းမိူင်းႁဝ်းၶႃႈလႆႈၶႃႈ။ သင်ဝႃႈႁဝ်းၶႃႈ မီးသိုၵ်းတင်းၼမ်တင်းလၢႆ ၵႂႃႇလႆႈၵူႈဝၢၼ်ႈၵူႈဝဵင်းၶႃႈ။ သင်ဝႃႈႁဝ်းၶႃႈမီးသိုၵ်းယူႇပွတ်းႁွင်ႇပွတ်းၸၢၼ်း ဢမ်ႇၶဝ်ႈဢမ်ႇဢွၵ်ႇၵၼ် ဢမ်ႇႁႃၵၼ် ဢၼ်ၼႆႉၵေႃႈပွင်ႇဝႃႈႁဝ်းၶႃႈ တေဢမ်ႇၸွႆႈထႅမ်ပေႃႈမႄႈၵူၼ်းမိူင်းလႆႈ ယဝ်ႉၵေႃႈ တေဢဝ်ဝၢၼ်ႈမိူင်းၵေႃႈသမ်ႉဢမ်ႇလႆႈၶႃႈ။ လႆႈဝၢၼ်ႈမိူင်းမႃးၵေႃႈ တေမီးပၼ်ႁႃလွင်ႈသုၵ်ႉယုင်ႈဢွၼ်ၵဝ်းထႅင်ႈ ၵွပ်ႈပေႃးၶႃႈ ယူႇၽႂ်ယူႇမၼ်း ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ဢမ်ႇပႆႇယၢမ်ႈႁၼ်ဝၢၼ်ႈလႂ်မိူင်းလႂ် ပိူၼ်ႈႁဵတ်းသၢင်ႈၵၼ်ၶႃႈ။ ႁဝ်းၶႃႈတိုၵ်ႉလႆႈႁၼ်မိူင်းသၼ်လွႆ ၸိုင်ႈတႆးႁဝ်းၶႃႈၼႆႉၵူၺ်း ၼႆႉၼေႃႈ ပၢင်တိုၵ်းတႆးတေႃႇတႆး ဢၼ်ၼႆႉၶႃႈ တေလႆႈဝႃႈလၢၵ်ႇလၢႆးဝႆႉ ၼႆႉၼေႃႈ ပၢင်တိုၵ်းၼႂ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ သွင်ပီႈၼွင်ႉတႆး ဝၢႆႇပၢၵ်ႇၵွင်ႈၸူးၵၼ် ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ထႅင်ႈလွင်ႈၼိုင်ႈၵေႃႈ ၶႃႈၸၢႆးၼုမ်ႇတေႁၼ်ထိုင်ဝႃႈ ပဵၼ်ယွၼ်ႉဝႃႈ သိုၵ်းဝၢၼ်ႈႁႆး ၵႂႃႇႁူမ်ႈၸၢဝ်းၶိူဝ်းပိူၼ်ႈ ၼႆႉၼေႃႈ ယဝ်ႉၵေႃႈမႃးပေႉၵိၼ်ပေႃႈမႄႈၵူၼ်းမိူင်း ယဝ်ႉၵေႃႈမႃးတိုၵ်းတႆးတေႃႇတႆး ၼႆႉၼေႃႈ။ ၼႆႉၵေႃႈ ပွင်ႇဝႃႈ သင်ဝႃႈသိုၵ်းဝၢၼ်ႈႁႆး ဢမ်ႇမူၼ်ႉမႄးလၢႆးႁဵတ်းလၢႆးသၢင်ႈ ယဝ်ႉၵေႃႈဢမ်ႇမူၼ်ႉမႄး လွင်ႈမူႇပိူင် ၼႆႉၼေႃႈ ယႃႇပေၵႂႃႇႁူမ်ႈၸၢဝ်းၶိူဝ်းပိူၼ်ႈ မႃးယိုဝ်းတႆးတေႃႇတႆး ယဝ်ႉၵေႃႈ ဝၢၼ်ႈႁႆးၵေႃႈယူႇၵူၺ်းဝၢၼ်ႈႁႆး ဢၼ်ၼႆႉတႄႉတေလီယူႇ ၼႆႉၼေႃႈ။ သင်ဝႃႈမူၼ်ႉမႄး မူႇပိူင်လႄႈ လၢႆးႁဵတ်းလၢႆးသၢင်ႈလႆႈ ၼႆႉၼေႃႈ ယႃႇပေၵႂႃႇၸွမ်းလင်ပိူၼ်ႈ ယႃႇပေၵႂႃႇယူႇၸွမ်းၸၢဝ်းၶိူဝ်းပိူၼ်ႈသေလႄႈ မႃးယိုဝ်းတႆးတေႃႇတႆး ၼႆႉၼေႃႈ။ ၼႆႉၵေႃႈတေလႆႈႁၼ်ဝႃႈ ပဵၼ်လၢႆးသၢင်ႈတီႈဢၼ်ဢမ်ႇပေႃးၶႂ်ႈၶႅမ်ႉလႅပ်ႈ ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈလၢၵ်ႇလၢႆးဝႆႉၶႃႈ ဝၼ်းမိူဝ်ႈၼႆႉ ၼႆႉၼေႃႈ လၢႆးသၢင်ႈတပ်ႉသိုၵ်းဝၢၼ်ႈႁႆး ၼႆႉၼေႃႈ။ ဢေႃႈၶႃႈ ပဵၼ်ၸိူင်ႉၼႆလႄႈၶႃႈ။ သင်ဝႃႈပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ဢွၼ်ၵၼ်ၵူတ်းသျႄး ၵူတ်းလၢႆႉ ၵူတ်းပိုၼ်ၽႄႈပၼ်ၼမ်ၼမ်ၶႃႈ။ ၼင်ႇႁိုဝ်ၽူႈသွင်ႇထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈ ပေႃးတေလႆႈထွမ်ႇလႆႈငိၼ်းၵၼ်ၵႂႃႇၵူႈဝၢၼ်ႈၵူႈဝဵင်းၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸင်ႇတေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။